မႂ်ႇသုင်ၵူႈၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸဝ်ႈၶူး။ မႂ်ႇသုင်ၵူႈၵေႃႉ။ ၼၼ်ႉၵႂႃႇ မႃးၶဝ်ႈမၼ်းဝႃႈၼေႃႈ။ ၵမ်းၶႃႈ ၵမ်းၶႃႈ။ ဢဝ်သႅင်ၶမ်း ဢဝ်သႅင်ၶမ်းဝႃႈ။ ၵိၼ် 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 ၵိၼ်။ ၸေႃးၸၢၼ်း။ ၸိၼ် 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 တိၼ် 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 ပိၼ် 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 ဢိၼ် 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 ဢိၼ်။ ဢိူဝ်ႈ တွင်းၼႃႇ။ ဝၼ်းၼၼ်ႉႁဝ်း မိူဝ်ႈၶိုၼ်းပူၼ်ႉ ဢၼ်ဝူင်ႈပူၼ်ႉႁဝ်းႁဵၼ်းဢၼ်လႂ် တွင်းမၼ်းပဵၼ်သရႃႇဢီႇၵၼ်ၼႃႇ။ မိူဝ်ႈဝူင်ႈပူၼ်ႉႁဝ်းႁဵၼ်းပဵၼ်သရႃႇဢီႇ လႄႈၵေႃႈၼေႃႇၼူ။ ပွၵ်ႈၼႆႉမၼ်းၽိူမ်ႉယၢင်ႇၶဝ်ႈမႃးၼႆႉ မၼ်းပဵၼ်သရႃႇဢီး မၼ်းပဵၼ်သရႃႇဢီးၼႃႇ။ ပၢတ်ႈပူၼ်ႉမၼ်းပဵၼ်သရႃႇဢီႇ ဢၼ်ၼႆႉပဵၼ်သရႃႇဢီး။ သရႃႇဢီႇၼႆႉသဵင်ပွတ်းၼႃႇ။ ပေႃးသရႃႇဢီးၼႆႉသဵင်မၼ်းတေယၢဝ်း မိူၼ်ၼင်ႇဝႃႈ ၵေႃႉၵႆႇသရႃႇဢီႇ ဢၢၼ်ႇဝႃႈၵိၼ်။ မိူၼ်ၼႆႉ ပဵၼ်ၵေႃႉသရႃႇဢီး ဢၢၼ်ႇဝႃႈၵိၼ် ၼၼ်ႉ သဵင်မၼ်းတေယၢဝ်းၶိုၼ်ႈၼႃႇ။ မၼ်းပိူင်ႈၵၼ်တီႈသဵင်ဢွင်ႇဝႆႉၼႃႇ။ တူဝ်ၽႅၼ်ႇ တူဝ်တၢင်ႇ မၼ်းပိူင်ႈၵၼ်ၼႃႇ။ လႆႈၼႃႇ တူၵ်းလူင်းလႆႈ ၵူႈၵေႃႉလႆႈၼႃႇ။ ပေႃးဝႃႈၼႃႇ ဝႃႈၼႃႇ။ ၵိမ် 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 ၸိမ် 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 တိမ် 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 ပိမ် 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 ဢိမ်။ ဢဝ်တူဝ်ထီႉသွင်။ ဢိမ်။ မႄႈထူဝ်း။ ဢိမ် ဢိမ် ဢိမ်။ ဢိူဝ်ႈ ၼၼ်ႉၼႃႇ ဢၼ်ၼႆႉၵေႃႈမိူၼ်ၵၼ်ၼႃႇ မိူၼ်တၢင်းဢၼ်ႁဝ်းႁဵၼ်းၼႃႇ မၼ်းပဵၼ်သရႃႇဢီႇ မေႃႇမႃႉ မိူၼ်ၼႆႉပဵၼ်သရႃႇဢီး မေႃႇမႃႉ ၵေႃႈပဵၼ်လၢႆးဢၢၼ်ႇမိူၼ်ၵၼ်ၼႃႇ ၵေႃႈၵႃႈမၼ်းပိူင်ႈတီႈသဵင်မၼ်းၵေႃႈ လၢႆးဢၢၼ်ႇလႄႈၵေႃႈ တူဝ်ၽႅၼ်ႇပဵၼ်တူဝ်လဵဝ်ၵၼ် မေႃႇမႃႉၵေႃႈပဵၼ်တူဝ်ၽႅၼ်ႇ ၵေႃႈၵႃႈမၼ်းပဵၼ်သရႃႇ ပေႃးသရႃႇဢီးၼႆႉ မၼ်းသဵင်မၼ်းတေယၢဝ်းၼႃႇ ၵိမ်ၼႆႉၼႃႇ ပေႃးပဵၼ်သရႃႇဢီႇၼႆႉ မၼ်းသဵင်ပွတ်း ၵိမ် ဢၼ်ႁဵတ်းဝူင်ႈပူၼ်ႉၼႆႉ သဵင်ၼႃႇ သရႃႇဢီႇ မေႃႇမႃႉ ၵိမ် မိူၼ်ၼႆႉ သရႃႇဢီး မေႃႇမႃႉ ၵိမ်ၼႆႉၼႃႇ။ သဵင်ထႆးၼႆႉ မၼ်းမိူၼ်ၵၼ်ၵႃႈၼႃႇ မၼ်းမီးသဵင်ပွတ်းသဵင်ယၢဝ်းၼႃႇ မၼ်းမိူၼ်သဵင်တႆးဢႃႇ သဵင်တႆးၼႆႉ သဵင်ပွတ်း ပွတ်းမဵဝ်းလဵဝ်ၵၼ်ၼႆႉ ၵိၼ်ၵေႃႈၵိၼ်မဵဝ်းလဵဝ်ၵၼ် သဵင်ထႆးၼႆႉ မၼ်းမိူၼ်ၵၼ်ၵႃႈ မီးၵိၼ် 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 မီးၵိမ် မီးၵိမ် မီးၵိၼ် မီးၵိၼ် ၼႃႇ လၢႆးဢၢၼ်ႇ ၵႂၢမ်းထႆးၼႆႉ ၵႂၢမ်းထႆးၼႆႉ မၼ်းမီးသဵင်ပွတ်းသဵင်ယၢဝ်းလႄႈဝႃႈ ၵႂၢမ်းလႄႈဝႃႈ ႁဝ်းလၢတ်ႈၵႂၢမ်းၶဝ် မၼ်းပီႇၵေႃႈဝႃႈယၢင်ႇ မၼ်းမီးသဵင်ယၢဝ်း သဵင်ပွတ်း သဵင်ပွတ်း သဵင်ယၢဝ်း ၵွပ်ႈၼၼ် ပေႃးႁဝ်းတွင်း မိူဝ်ႈႁဝ်းႁဵၼ်းလိၵ်ႈၼႆႉ ႁဝ်းတေလၢတ်ႈပီႇၼႃႇ။ ဢေႃႈ ပေႃးပဵၼ်သရႃႇဢီႇ မေႃႇမႃႉ ဢၢၼ်ႇဝႃႈၵိမ် သဵင်ပွတ်း၊ ပေႃးပဵၼ်သရႃႇဢီး မေႃႇမႃႉ ဢၢၼ်ႇဝႃႈၵိမ် သဵင်ယၢဝ်းၼၼ်ႉၼႃႇ။ ပေႃးႁဝ်းတွင်းယၢင်ႇၼၼ်ၼႃႇ ပေႃးႁဝ်းၵႂႃႇလၢတ်ႈ ႁဝ်းၵေႃႈတေလၢတ်ႈပီႇၼႃႇ။ လၢတ်ႈဢႃႈ ဝႃႈၼႃႇ။ ၵိၵ်ႇ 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 ၸိၵ်ႇ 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 တိၵ်ႇ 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 ပိၵ်ႇ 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 ဢိၵ်ႇ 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 ဢိၵ်ႇ။ လိူၼ်။ ၵိတ်ႇ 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 ၸိတ်ႇ တိတ်ႉ ၸိတ်ႉ ၸိတ်ႈ၊ တီႇ တိတ်ႉ တိတ်ႉ တိတ်ႈ၊ တီႇ တိတ်ႉ တိတ်ႉ တိတ်ႈ၊ ပီႇ ပိတ်ႉ ပိတ်ႉ ပိတ်ႈ၊ ပီႇ ပိတ်ႉ ပိတ်ႉ ပိတ်ႈ၊ ဢီႇ ဢိတ်ႉ ဢိတ်ႉ ဢိတ်ႇ။ ဢေႃႈ။ ဢမ်ႇလွတ်ႈ ယင်းလႆႈယိၼ်း။ ယိၼ်းၼေႃႈ။ မိူဝ်ႈၵီႈ တၵ်ႉၶႃႈ လႆႈယိၼ်း။ ဢဝ် ၶမ်းလွတ်ႈ ဢဝ် ၶမ်းလွတ်ႈ ဢၢၼ်ႇ။ ၵိတ်ႇ ၵိတ်ႉ ၵိတ်ႈ ၵိတ်ႊ၊ ၸိတ်ႇ ၸိတ်ႉ ၸိတ်ႈ ၸိတ်ႊ။ တေႃႇတဵၵ်း။ တိတ်ႇ တိတ်ႉ တိတ်ႈ တိတ်ႊ။ ဢဝ် တေႃႇတေႃႇ။ တိတ်ႇ တိတ်ႉ တိတ်ႈ တိတ်ႊ။ ပေႃးပဵၼ်မႆႉ။ ပိတ်ႇ ပိတ်ႉ ပိတ်ႈ ပိတ်ႊ။ ပေႃးပလႃး။ ပိတ်ႇ ပိတ်ႉ ပိတ်ႈ ပိတ်ႊ။ ပေႃးဢႃႇ။ ဢိတ်ႇ ဢိတ်ႉ ဢိတ်ႈ ဢိတ်ႊ။ ၼႆႉၵေႃႈမိူၼ်ၵၼ်ၼႃႇ။ ၶွင်ပိူၼ်ႈႁဝ်းႁဵၼ်းၼႆႉပဵၼ် ၵေႃႉၵႆႇ သၵ်း ၵေႃႈပေႃးပဵၼ်မၢႆ ပဵၼ်သဵင်ၵွတ်ႇ ဢၢၼ်ႇဝႃႈ ၵိပ်ႇ ၵိပ်ႇ ၼၼ်ႉၼႃႇ။